မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈ ၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လဝ်ႉပၢၼ်ႉၶႄႇၶဝ် သိုပ်ႇၶဝ်ႈမႃးလူင်းတိုၼ်းလၢင်း ၼႂ်းဝဵင်းသႅၼ်ဝီတင်းၼမ်သေ သိုဝ်ႉဢဝ်တီႈလိၼ် တီႈႁႆႈတီႈၼႃး တီႈၵူၼ်းပိုၼ်ႉတီႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းယၢင်း ယိူင်းဢၢၼ်းဢမ်ႇမိူၼ်ၵၼ်လႄႈ မုၵ်ႉယိုဝ်းၵၼ်တၢႆၶိုၼ်း။ ႁူဝ်ၶေႃႈၶၢဝ်ႇထီႉသၢမ် ၸုမ်းၵူဝ်းၵၢင်ႉ ဢွၵ်ႇလိၵ်ႈပိုၼ်ၽၢဝ်ႇ ႁူမ်ႈၸုမ်းယုၵ်ႉယွင်ႈ ၸွမ်ၸိုင်ႈမိင်းဢွင်ႇလၢႆႇ ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ လဝ်ႉပၢၼ်ႉၶႄႇၶဝ် သိုပ်ႇၶဝ်ႈမႃးလူင်းတိုၼ်းလၢင်း ၼႂ်းဝဵင်းသႅၼ်ဝီတင်းၼမ်သေ သိုဝ်ႉဢဝ်တီႈလိၼ် တီႈႁႆႈတီႈၼႃး ၵူၼ်းမိူင်းပိုၼ်ႉတီႈၼႆ ၸွမ်းၵၼ်ၶႃႈ။ လဝ်ႉပၢၼ်ႉ ၸဝ်ႈၶွင်ႁူင်းၵၢၼ်ၶႄႇၶဝ် တင်းတိုၵ်ႉသိုပ်ႇဢွၼ်ၵၼ် လႆႈၶဝ်ႈမႃးလူင်းတိုၼ်းလၢင်း ၼႂ်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းၵူဝ်းၵၢင်ႉ ၵုမ်းၵမ်ၽွင်းငမ်းဝႆႉၼၼ်ႉသေ ႁူမ်ႈၵၼ်တင်းသိုၵ်းၵူဝ်းၵၢင်ႉ တဵၵ်းဢထမ်ႇမ သိုဝ်ႉဢဝ်တီႈလိၼ် သူၼ်ႁႆႈၼႃး တီႈၵူၼ်းမိူင်းၼႂ်းပိုၼ်ႉတီႈၶဝ် ဢမ်ႇထၢတ်ႇဢမ်ႇဝၢႆး ၵူၼ်းမိူင်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တီႈၼႂ်းဝဵင်းသႅၼ်ဝီၼႆႉ ၵူၼ်းၵႃႉၶႄႇၶဝ်ၼႆႉ ပိူင်လူင်မၼ်းတႄႉ ၶဝ်တေမႃးႁႃသိုဝ်ႉဢဝ် ဢွင်ႈတီႈလိၼ် သူၼ်ႁႆႈၼႃး ၸိူဝ်းဢၼ်တိတ်းၸွမ်းၽင်ႇတၢင်းၼၼ်ႉသေ ၵေႃႇသၢင်ႈတီႈယူႇတၼ်းသဝ်းသေဢမ်ႇၵႃး တီႈလိၼ်သူၼ် ၸိူဝ်းဢၼ်မီးၸွမ်းၵွင်းလွႆၼၼ်ႉၵေႃႈ တဵၵ်းသိုဝ်ႉဢဝ်သေ ႁဵတ်းသူၼ်ၵူၺ်ႈ ထၢတ်ႇဢမ်ႇဝၢႆးလႄႈ ၵူၼ်းၸၢဝ်းၶႄႇၶဝ်ၵေႃႈ ဢွၼ်ၵၼ်ၶၢႆႉမႃးယူႇသဝ်းဝႆႉတင်းၼမ် လႆႈႁူႉၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းမိူင်းသႅၼ်ဝီၵေႃႉၼိုင်ႈ လၢတ်ႈၼႄဝႃႈ ႁၼ်ဝႃႈၶဝ်ႁႃသိုဝ်ႉတီႈလိၼ် ၸိူဝ်းဢၼ်တိတ်းၸပ်းၽင်ႇသဵၼ်ႈတၢင်းလူင်ၼၼ်ႉ ပဵၼ်ပိူင်လူင်မၼ်းဝႆႉ။ ၶဝ်မႃးသိုဝ်ႉတီႈဢၼ်လီ တႃႇလူင်းတိုၼ်းလၢင်းၶဝ် တေႃႈၼင်ႇၸွမ်းၵုင်းၸွမ်းၵွင်းၵေႃႈ ၸဝ်ႈၶွင်ႁူင်းၵၢၼ်ၵူၺ်ႈႁွမ်ၶႄႇၶဝ်ၼႆႉ မၢင်ၸိူဝ်းၵေႃႈႁႃၶၢတ်ႈ မၢင်ၸိူဝ်းၵေႃႈႁႃတဵၵ်းသိုဝ်ႉဢဝ်သေ ၽုၵ်ႇၵူၺ်ႈႁွမ် တဵမ်ႁူၺ်ႈတဵမ်ၵုင်း မီးတင်းၼမ်။ ဢၼ်တေႁႃဢုပ်ႇဢူဝ်းၵၼ်တင်းၸဝ်ႈၶွင်တီႈလိၼ်သေ သိုဝ်ႉဢဝ်ၶၢတ်ႈဢဝ်ၵေႃႈမီး။ ပိူင်မၼ်းတႄႉ ၶဝ်ပၼ်ၵႃႈႁိုဝ်တႄႉ ၶႃႈဢမ်ႇႁူႉ။ တေႃႈလဵဝ် ၼႂ်းဝဵင်းၼႆႉ ၵူၼ်းၵေႃႈၶိုၼ်ႈမႃးၼမ်တႄႉတႄႉ ဝႃႈၼႆ။ လဝ်ႉပၢၼ်ႉၶႄႇၶဝ်ၼႆႉ ႁႃသိုဝ်ႉဢဝ်တီႈလိၼ်သေ ၵေႃႇသၢင်ႈႁဵတ်းတီႈယူႇတၼ်းသဝ်း ႁူမ်ႈပႃးတင်းၽုၵ်ႇသွမ်ႈ မိူၼ်ၼင်ႇႁဵတ်းသူၼ်မၢၵ်ႇၵဵင်ႈလႄႈ သူၼ်ၵူၺ်ႈႁွမ် ပႃးတင်းမၢၵ်ႇၶဝ်ႈတဝ်ႈၼမ်ႉ လၢႆၸိူဝ်ႉလၢႆပိူင် လႆႈႁူႉၸွမ်းၵူၼ်းမိူင်းလၢတ်ႈၼင်ႇၼႆ။ ဢိင်ၼိူဝ်ယွၼ်ႉလဝ်ႉပၢၼ်ႉၶႄႇ ဢိင်သိုၵ်းၵူဝ်းၵၢင်ႉသေ ၵူၼ်းမိူင်းၺႃးဢထမ်ႇမတဵၵ်းတဵင် လၢႆၸိူဝ်ႉလၢႆလွင်ႈ ဢမ်ႇၶၢႆဢမ်ႇလႆႈ တေၸၢင်ႈသုမ်းလၢႆလၢႆၼႆသေ ပိူဝ်ႈတႃႇသုမ်းလၢႆလၢႆၼၼ်ႉ ၵူၼ်းပိုၼ်ႉတီႈၶဝ် ႁူႉၵႃႈလႆႈယွမ်းၶၢႆပၼ်တီႈလိၼ်ၵႂႃႇသေဢမ်ႇၵႃး ၵၢၼ်ပၢႆးမၢၵ်ႈမီးလႄႈ ၵၢၼ်ႁဵတ်းႁႃလဵင်ႉတွင်ႉၵေႃႈ ယွၼ်ႉဢမ်ႇသူႈၵၼ်လႆႈတင်း လဝ်ႉပၢၼ်ႉၶႄႇၶဝ်လႆႈလႄႈ လႆႈႁူပ်ႉလွင်ႈယၢပ်ႇၽိုတ်ႇဝႆႉၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၵူၼ်းၼႂ်းပိုၼ်ႉတီႈၶဝ် ယင်းလၢတ်ႈၼႄထႅင်ႈဝႃႈ ပၢႆႉလၢၼ်ႉ ၵၢၼ်ၵႃႉၶၢႆ ႁူင်းၵၢၼ် လၢႆၸိူဝ်ႉလၢႆလွင်ႈ တီႈဝဵင်းသႅၼ်ဝီၵေႃႈ ၵမ်ႈပႃႈၼမ် ၸႂ်ႉတိုဝ်းလိၵ်ႈၶႄႇ ပဵၼ်ပိူင်လူင်ၵႂႃႇယဝ်ႉသေ ႁူင်းၵၢၼ်လႄႈ ၵၢၼ်ၵေႃႇသၢင်ႈ တီႈယူႇတၼ်းသဝ်း ဢဝ်ပိူင်ၽၢင်ၶႄႇ ႁဵတ်းဝႆႉၼၼ်ႉၵေႃႈ မီးတိူဝ်းၼမ်မႃးတိၵ်းတိၵ်းၼႆယဝ်ႉ။ ဝဵင်းသႅၼ်ဝီၼႆႉ လႆႈထုၵ်ႇတင်း တပ်ႉသိုၵ်းၵူဝ်းၵၢင်ႉ ဢွၼ်ႁူဝ် ၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းလႄႈ သိုၵ်းႁပ်ႉၸၢင်ႈၶဝ် ၶဝ်ႈတိုၵ်းသိမ်းဢဝ် ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ မိူဝ်ႈၽွင်းပၢင်တိုၵ်း ၽႅင်ၵၢၼ်ယၢၼ်သိုၵ်း 1027 ၼၼ်ႉသေ သိုၵ်းၵူဝ်းၵၢင်ႉ လႆႈမႄးလၢႆႈၸိုဝ်ႈမႂ်ႇ ဝဵင်းသႅၼ်ဝီဝႃႈ မူႇပၢင် ၼႆၶႃႈဢေႃႈ။ ဢမ်ႇသင်ထုၵ်ႇမႃး ၸိုဝ်ႈဝဵင်းဢၼ်ၼႆႉၵေႃႈ ၸၢင်ႈတေၸပ်းၵႂႃႇတႄႉၶႃႈၼေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸုမ်းသိုၵ်းယၢင်း ယိူင်းဢၢၼ်းဢမ်ႇမိူၼ်ၵၼ်လႄႈ မုၵ်ႉယိုဝ်းၵၼ်တၢႆၶိုၼ်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 22 လိူၼ် 6 မႂ်ႇ 7 ၶမ်ႈ ပီတႆး 2120 ၼီႈ ယၢမ်းၵၢင်ၼႂ် မွၵ်ႈ 4 မူင်းၼၼ်ႉ တပ်ႉသိုၵ်းၵေႃႇထူးလႄႇ KTLA မုၵ်ႉယိုဝ်းတပ်ႉသိုၵ်းၸိူဝ်ႉၸၢတ်ႈယၢင်း KNU KNLA တီႈၼႂ်းဝၢၼ်ႈႁိၼ်ၵပိ ၸႄႈဝဵင်းတယႅတ်ႉၶျွင်း တိူင်းတၼၢဝ်းသီ ဝႃႈၼႆၶႃႈဢေႃႈ။ ၸွမ်းၼင်ႇၽၢႆပိုၼ်ၽၢဝ်ႇလႄႈ ၽၢႆႇၵပ်းသၢၼ်ၵူၼ်းမိူင်း ၸႄႈတွၼ်ႈမဵၵ်ႉထဝ်ႈဝႄႇ ဢၼ်ယူႇၽၢႆႇတႂ်ႈၵုမ်းၵမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပိုၼ်ၽၢဝ်ႇၵႂႃႇဝႃႈ ၽွင်းၵူၼ်းသိုၵ်း KNLA တူင်ႉၼိုင် ဢဝ်ႁူမ်ႇလူမ်ႈတီႈဝၢၼ်ႈယူႇၼၼ်ႉ ၸေႃးဢေႇၶုၺ်း ႁွင်ႉၵေႃလႃးၽူဝ်း ဢွၼ်ဢဝ်လုၵ်ႈၸုမ်း KTLA သေ မုၵ်ႉယိုဝ်းလႄႈ တၢင်းၽၢႆႇတပ်ႉသိုၵ်း KNLA လႆႈလူႉတၢႆသီႇၵေႃႉ လုၵ်ႈဢွၼ်ႇတၢႆၼိုင်ႈၵေႃႉ ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်မၢတ်ႉၶျ် 2026 ၼၼ်ႉၵေႃႈ KTLA ယၢမ်ႈပိုတ်းယိုဝ်းၸုမ်း KNU KNLA တီႈၼႂ်းဝၢၼ်ႈႁိၼ်ၵပိ ပျႃးတၶျွင်း ၸႄႈဝဵင်းတယႅတ်ႉၶျွင်း မႃးမိူၼ်ၵၼ် ဝႃႈၼႆၶႃႈဢေႃႈ။ ၸၢဝ်းၶိူဝ်းယၢင်းၼႆႉ မီးၸုမ်းယိပ်းၵွင်ႈၵၢင်ႇပဵၼ်ဝႆႉ လၢႆမူႇလၢႆၸုမ်း ယွၼ်ႉတၢင်းယိူင်းဢၢၼ်းဢမ်ႇမိူၼ်ၵၼ်သေ မၢင်ၸုမ်းလႆႈတိုၵ်းတေႃးၵၼ်မႃး ပၢၼ်သိုပ်ႇပၢၼ်။ ဝၢႆးသေ ၸုမ်းသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်းယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇ ၼိုင်ႈၶႅၼ်းတိူဝ်းၼမ်မႃးထႅင်ႈ ၼႆၶႃႈဢေႃႈ။ ၸၢဝ်းၶိူဝ်းလဵဝ်ၵၼ် ၶိုၼ်းတိုၵ်းယိုဝ်းၵၼ်ၼႆႉ ႁႃၽွၼ်းလီၸိူင်ႉႁိုဝ်ၵေႃႈ တိုၼ်းဢမ်ႇမီး ၼႆၶႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၸုမ်းၵူဝ်းၵၢင်ႉ ဢွၵ်ႇလိၵ်ႈပိုၼ်ၽၢဝ်ႇ ႁူမ်ႈၸုမ်းယုၵ်ႉယွင်ႈ ၸွမ်ၸိုင်ႈမိင်းဢွင်ႇလၢႆႇ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ၸုမ်း MNDAA ၵူဝ်းၵၢင်ႉ မီးၶေႃႈပိုၼ်ၽၢဝ်ႇဢွၵ်ႇမႃး လွင်ႈဝႃႈ လႆႈသူင်ႇလိၵ်ႈၸူး ၸွမ်ၸိုင်ႈမိၼ်းဢွင်ႇလႅင်ႇ ၼႆၶႃႈဢေႃႈ။ ၼႂ်းလိၵ်ႈၼၼ်ႉ ပႃးဝႆႉလွင်ႈဝႃႈ ၸုမ်းလူင်ပွင်ၸိုင်ႈၸုပ်ႈမႂ်ႇ ဢၼ်ဢူးမိၼ်းဢွင်ႇလႅင်ႇ ဢွၼ်ႁူဝ်ၼႆႉ မီးလွင်ႈၶတ်းၸႂ်ႁဵတ်းသၢင်ႈ ယိူင်းၸူး လွင်ႈငမ်းယဵၼ် လွင်ႈၼိမ်တဵင်ႈ လွင်ႈၶိုၼ်ႈယႂ်ႇ ႁုၼ်ႈမုၼ်းဝၢၼ်ႈမိူင်းလႄႈ တပ်ႉၸုမ်းၵူဝ်းၵၢင်ႉ MNDAA ပဵၼ်ဢၼ်ၼပ်ႉယမ် မၵ်းမၼ်ႈဢဝ်ၵုင်ႇမုၼ်ၸွမ်းတႄႉတႄႉ ဝႃႈၼႆ။ ၸုမ်းၵူဝ်းၵၢင်ႉ ဢၼ်ၼပ်ႉယမ်ႁၼ်လီၸွမ်း လွင်ႈႁဵတ်းသၢင်ႈလူင်ပွင်ၸိုင်ႈၶဝ် မိူၼ်ၼင်ႇ လွင်ႈၶိုၼ်းပူၵ်းပွင်ၸိူဝ်ႉၸၢတ်ႈလႄႈ ပူၵ်းပွင်ဝၢၼ်ႈမိူင်း ႁႂ်ႈမီးလွင်ႈၼိမ်သဝ်းၸိူဝ်းၼႆႉ ၸုမ်းၵူဝ်းၵၢင်ႉ သိုပ်ႇပိုတ်ႇၼႄဝႃႈ မီးၵၢင်ၸႂ်ၶႂ်ႈႁူမ်ႈႁွမ်းႁဵတ်းသၢင်ႈၸွမ်းၵၼ် မူႇၸုမ်းၼင်ႇၵၼ် ၶႂ်ႈမီးလွင်ႈပွင်ႇၸႂ်တေႃႇၵၼ်လိူဝ်ၵဝ်ႇ ဝႃႈၼႆ။ လိူဝ်သေၼၼ်ႉ ယင်းမီးလူင်ပွင်ၸိုင်ႈမိူင်းၶႄႇ ၶဝ်ႈမႃးၸွႆႈငူပ်ႉငီႉပၼ်လႄႈ လွင်ႈၵပ်းသိုပ်ႇၵွင်ႉသၢၼ်လႄႈ လွင်ႈပွင်ႇၸႂ် ၼႂ်းၵႄႈတပ်ႉၵူဝ်းၵၢင်ႉလႄႈ ၶွမ်ႇမသျိၼ်ႇသိုၵ်းမၢၼ်ႈၼႆႉ ၶႅမ်ႉလႅပ်ႈၼႅၼ်ႈၼႃမႃးလိူဝ်ၵဝ်ႇတႄႉတႄႉ ဝႃႈၼႆၶႃႈဢေႃႈ။ လွင်ႈၼႆႉ ၵိူတ်ႇဢွၵ်ႇမႃးပၼ် လွင်ႈယုမ်ႇယမ်ၼိူဝ်ၵၼ်သေ ပဵၼ်ပိူင်လူင် တႃႇၵေႃႇသၢင်ႈလွင်ႈငမ်းယဵၼ်လႆႈ ၼႂ်းပိုၼ်ႉတီႈ။ ဝၼ်းမိူဝ်းၼႃႈၵေႃႈ ၸုမ်းၵူဝ်းၵၢင်ႉ မုင်ႈမွင်းဝႃႈ ႁႂ်ႈမီးသုၼ်ႇၶဝ်ႈပႃး ၼႂ်းၵၢၼ်ဢုပ်ႇဢူဝ်း လွင်ႈငမ်းယဵၼ် လွင်ႈၶိုၼ်ႈယႂ်ႇႁုၼ်ႈမုၼ်းဝၢၼ်ႈမိူင်းၸိူဝ်းၼႆႉ။ ၵူၺ်းၵႃႈ ၸုမ်း MNDAA ၵူဝ်းၵၢင်ႉ ၶႂ်ႈတိုၵ်းသူၼ်းဝႃႈ လွင်ႈငမ်းယဵၼ် လွင်ႈၼိမ်သဝ်းဝၢၼ်ႈမိူင်းၼႆႉ ႁႂ်ႈၸုမ်းၵဵဝ်ႇၶွင်ႈ ၵူႈၸုမ်းၸုမ်း ၶဝ်ႈပႃးႁူမ်ႈသၢင်ႈၸွမ်းၵၼ်တင်းမူတ်း ၸင်ႇတေဢွင်ႇမၢၼ်ထိုင်တီႈလႆႈ ဝႃႈၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ တေမီး TNLA ၶႃႈၼေႃႈ ဢွၵ်ႇမႃးႁူမ်ၸူမ်းၸွမ်း မိၼ်းဢွင်ႇလၢႆႇ။ ၵမ်းၼႆႉၵေႃႈ တေမီးမႃးထႅင်ႈ ၵူဝ်းၵၢင်ႉ MNDAA ၼႆၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။